ဝူတ်ႈၵၢမ်ႇၽူႈၶႃႈတဝ်ႇ။ မိူဝ်ႈႁိုင်ၼၢၼ်းမႃးယဝ်ႉ မီးမိူင်းလူင်မိူင်းၼိုင်ႈ။ ၼႂ်းမိူင်းၼၼ်ႉ ၵူၼ်းၼမ်ငိုၼ်းၶွၼ်ႈ။ ၸဝ်ႈၼိူဝ်ႁူဝ်ၵေႃႈ ဢုပ်ႉပိူင်ႇဝၢၼ်ႈမိူင်း ၸွမ်းတြႃးမၢၼ်ႇမႅၼ်ႈ ပႂ်ႉပႃးသိၼ်ထမ်း။ ၵူၼ်းမိူင်းလႆႈယူႇမီးတၢင်းသိူဝ်း လွင်ႈၵႃႉလွင်ႈၶၢႆၵေႃႈလီ။ မီးယူႇၶိုၼ်းၼိုင်ႈ ၽူၼ်တူၵ်းႁႅင်း ၽႃႉၽႃႇၽႃႉလင် မေႃးၵႂႃႇသဵင်ႈ။ ၶမ်ႈၶိုၼ်း မိုတ်ႈမူဝ်းလပ်းသိင်ႇ ၵူၼ်းဢွၼ်ၵၼ်ၼွၼ်းၵတ်းၼွၼ်းယဵၼ်။ ၼႂ်းမိူင်းၼၼ်ႉ ၸင်ႇတေမီးသေႁိူၼ်းလင်ၼိုင်ႈ ဢမ်ႇပေႃးၵွတ်ႇပေႃးၽၢၼ် မီးၵိၼ်မီးၸၢႆႇယူႇတၢၼ်ႇတၢၼ်ႇ။ ၶဝ်ၽူဝ်မေးမီးလုၵ်ႈၸၢႆးဢွၼ်ႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ဢၢႆႈၵႅဝ်ႈ။ ၶမ်ႈၶိုၼ်းၽူၼ်တူၵ်းႁၢဝ်ႈႁႅင်းၼၼ်ႉ မီးၸူၼ်လၵ်ႉၶဝ်ႈႁိူၼ်းသေ ၸူၼ်ဢဝ်ငိုၼ်းၶမ်း ဢၼ်သွင်ပူႇဢွၵ်ႇႁၢဝ်ႁွမ်ၵဵပ်းဝႆႉၸိူဝ်းၼၼ်ႉလႄႈ ၶႃႈတၢႆပႅတ်ႈသွင်ၶႃၽူဝ်ၽူဝ်မေးၼၼ်ႉသေ ပွႆႇဝႆႉလုၵ်ႈၸၢႆးဢွၼ်ႇၶႃၽူဝ်မေးဝႆႉ ၼႂ်းႁိူၼ်းလင်ၵဝ်ႇၵဝ်ႇ။ ၸူၼ်ၸိူဝ်းၼၼ်ႉ ပေႃးၸူၼ်ယဝ်ႉၵေႃႈ ဢွၼ်ၵၼ်ပၢႆႈပႅတ်ႈ။ ၵမ်းၼၼ်ႉ ၵူၼ်းဝၢၼ်ႈၶဝ်လႆႈငိၼ်းသဵင်လုၵ်ႈဢွၼ်ႇႁွင်ႉႁႆႈသဵင်လင်ႁႅင်း ၸင်ႇဢွၼ်ၵၼ်မႃးတူၺ်း လႆႈႁၼ်ပေႃႈမႄႈဢၢႆႈၵႅဝ်ႈၼွၼ်းတၢႆၵွင်ၵၼ်ယူႇ။ ၵူၼ်းဝၢၼ်ႈၵေႃႈ ဢွၼ်ၵၼ်ၸွႆႈႁၢင်ႈႁႅၼ်းပၢင်မႃႇသႃႇပၼ် ပေႃႈမႄႈမၼ်းၸၢႆး ႁႂ်ႈၶႅမ်ႉလႅပ်ႈလီ။ ဝၢႆးသေၵူႈၸိူဝ်ႉၵူႈလွင်ႈၶႅမ်ႉလႅပ်ႈယဝ်ႉ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်တိူင်ႇပၢင်ဢုပ်ႇဢူဝ်းၵၼ်သေ ဢဝ်ဢၢႆႈၵႅဝ်ႈမိူဝ်းႁဵတ်းပဵၼ်ၵပ်ႉပီႇယူႇၸွမ်းၵျွင်း။ ဢၢႆႈၵႅဝ်ႈၵေႃႈ ၸွႆႈၵၢၼ်ၸွႆႈငၢၼ်း ပတ်းပတ်းၽဵဝ်ႈၽဵဝ်ႈ ၸွမ်းၸရွပ်ႈသႃလႃး။ ပေႃးတေဝႃႈလွင်ႈတၢင်းႁူႉတၢင်းမေႃတႄႉ မၼ်းၸၢႆးဢမ်ႇမေႃသင်။ ၸဝ်ႈသြႃႇသင်ႇသွၼ်လၢတ်ႈပၼ်ယူႇသေတႃႉ မၼ်းဢမ်ႇမၢတ်ႈဢမ်ႇတွင်း။ ပိုင်ႈဢိင်ယူႇၸွမ်းၵျွင်းႁဵတ်းၼၼ်မႃး တေႃႇထိုင်ဢႃႇယုဢသၢၵ်ႈမၼ်း ပေႃးမီး 30 ပီ။ မိူဝ်ႈၼၼ်ႉတႄႉ ပဵၼ်ၸိုဝ်ႈၸၢႆးၵႅဝ်ႈ။ ဝၢႆးမႃးၶၢဝ်းယၢမ်းၵေႃႈလႅၵ်ႈလၢႆႈ ဢႃႇယုမၼ်းၵေႃႈယႂ်ႇၶိုၼ်ႈမႃး ၸင်ႇႁွင်ႉဝႃႈလုင်းၵႅဝ်ႈၼႆယဝ်ႉ။ လုင်းၵႅဝ်ႈၼႆႉ ပဵၼ်ၵူၼ်းဢမ်ႇမီးပီႈၼွင်ႉၸိူဝ်ႉၶိူဝ်း ဢူၺ်းၵေႃႉဢူၺ်းသေႈသင်ၵႃႈႁိုဝ်။ တေဝႃႈလုၵ်ႈမေးၵေႃႈဢမ်ႇမီး ယူႇႁဵတ်းၼၼ်မႃးၵူၺ်း။ ဝၼ်းၼိုင်ႈ တီႈၵျွင်းတေမီးပွႆးၵိၼ်ပွႆးလူႇသေၸိူဝ်ႉသေပိူင် ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်ၸူဝ်းၵၼ်မႃးၸွႆႈၸွမ်းၵျွင်း တွၼ်ႈတႃႇတေၵႂႃႇၽၼ်းဢဝ်မႆႉမႃးႁဵတ်းသုမ်ႉႁဵတ်းသွင်း။ ၸင်ႇလႆႈၸူဝ်းႁွင်ႉၵၼ် ၵႂႃႇႁႃၽၼ်းမႆႉသၢင်းၸွမ်းလွႆ။ လုင်းၵႅဝ်ႈၵေႃႈ ပႃးၽႃႉမၼ်းသေ ၵႂႃႇၸွမ်းပိူၼ်ႈ။ မိူဝ်ႈႁွတ်ႈၼႂ်းထိူၼ်ႇယဝ်ႉ မၼ်းလၢတ်ႈပိူၼ်ႈဝႃႈ ဢိူဝ်ႈ ၵဝ်တေၵႂႃႇၽၼ်းတၢင်းပုၼ်ႉၼႃႈ၊ သူဢွၼ်ၵၼ်ၵႂႃႇၽၼ်းတၢင်းၼၼ်ႉလႃႈ၊ ၵမ်းႁဝ်းၸင်ႇၶိုၼ်းမႃးထူပ်းၵၼ်။ ဢေႃႈၶႃႈလုင်း။ ၵမ်းၼၼ်ႉ ၶဝ်ၵေႃႈဢွၼ်ၵၼ်ၽၢတ်ႇၵၼ်သေ ၵႂႃႇႁႃၽၼ်းမႆႉၵေႃႉတၢင်း။ လုင်းၵႅဝ်ႈပႆၶဝ်ႈထိူၼ်ႇၵႂႃႇ လိုၵ်ႉသေပိူၼ်ႈဢိတ်းၼိုင်ႈ။ မၼ်းၸင်ႇၵႂႃႇထူပ်းႁၼ်တဝ်ႇတူဝ်ၼိုင်ႈ ဢမ်ႇပေႃးလဵၵ်ႉပေႃးယႂ်ႇ။ မၼ်းၸင်ႇဢွၵ်ႇၸႂ် ၶႂ်ႈၵိၼ်ၼိူဝ်ႉတဝ်ႇတူဝ်ၼၼ်ႉမႃး။ တေဝႃႈဢဝ်မႃးၵေႃႈ ၵူဝ်ပိူၼ်ႈႁၼ် ၵူဝ်ၸဝ်ႈသြႃႇၶဝ်ဝႃႈ မႃးပိုင်ႈဢိင်ယူႇၸွမ်းၵျွင်းယဝ်ႉ တိုၵ်ႉတေၶႃႈတူဝ်သတ်းယူႇ။ ၵမ်းၼၼ်ႉ လုင်းၵႅဝ်ႈၸင်ႇဝူၼ်ႉလႆႈ ဢဝ်တဝ်ႇတူဝ်ၼၼ်ႉၵႂႃႇၼဵပ်းဝႆႉတီႈငၢမ်းမႆႉတူၼ်ႈၼိုင်ႈ လႄႈဝူၼ်ႉဝႃႈ ပေႃးႁွတ်ႈၵျွင်းမိူဝ်းဝႆႉမႆႉယဝ်ႉလီငၢမ်း ၸင်ႇၶိုၼ်းပွၵ်ႈမႃးဢဝ်တဝ်ႇတူဝ်ၼၼ်ႉၵိၼ်ၵူၺ်းမၼ်းၼႆယူႇ။ မိူဝ်ႈၽွင်းႁွတ်ႈၵျွင်းယဝ်ႉ လုင်းၵႅဝ်ႈၸွႆႈပိူၼ်ႈႁဵတ်းသုမ်ႉႁဵတ်းသွင်း ဢၼ်ပုၼ်ႉဢၼ်ၼႆႉ ထိုင်ပေႃးလိုမ်းပႅတ်ႈ တဝ်ႇဢၼ်ၼဵပ်းဝႆႉတီႈငၢမ်းမႆႉၼၼ်ႉယဝ်ႉ။ ဝၢႆးသေၼၼ်ႉ ပူၼ်ႉမႃး 10 ပီပၢႆ မိူဝ်ႈၽွင်းယၢမ်းၼႆႉ လုင်းၵႅဝ်ႈၼုင်ႈၽႃႈလိူင်သၢင်ႇၵၢၼ်းလႆႈ 4 ဝႃႇ ယိူၼ်ႉၵၼ်ႈသိုပ်ႇၼုင်ႈသၢင်ႇၵၢၼ်းၵႂႃႇထႅင်ႈဢမ်ႇလႆႈ။ ယွၼ်ႉပိူဝ်ႈပေႃးၼုင်ႈၽႃႈလိူင်သၢင်ႇၵၢၼ်းယဝ်ႉ တေလႆႈပႂ်ႉပႃးသိၼ် ႁဵတ်းၸွမ်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ။ ၸဝ်ႈႁဵတ်းႁႂ်ႈမၼ်းယူႇယၢပ်ႇၼႂ်းသႃႇသၼႃႇလႄႈ ၸင်ႇတေထၢၵ်ႈႁဵတ်းပဵၼ်ၵူၼ်းႁိူၼ်းမိူၼ်ၵဝ်ႇၶိုၼ်း။ မိူဝ်ႈၽွင်းတိုၵ်ႉထၢၵ်ႈလူင်းမႃးမႂ်ႇမႂ်ႇ ၶူၼ်ႁူဝ်ၵေႃႈပႆႇယၢဝ်းသင်ၵႃႈႁိုဝ်ၼၼ်ႉ ၶိုၼ်းၶုၵ်းၸႂ်လႆႈဝႃႈ ယၢမ်ႈၵႂႃႇၽၼ်းမႆႉၼႂ်းထိူၼ်ႇ မိူဝ်ႈပႆႇလႆႈၼုင်ႈၽႃႈလိူင်သၢင်ႇၵၢၼ်း။ ၶိုၼ်းတွင်းလႆႈဝႃႈ မၼ်းယၢမ်ႈဢဝ်တဝ်ႇတူဝ်ၼိုင်ႈၼဵပ်းဝႆႉတီႈငၢမ်းမႆႉတူၼ်ႈၼိုင်ႈ။ လုင်းၵႅဝ်ႈဢမ်ႇႁူႉမိူၼ်ၵၼ်ဝႃႈ တဝ်ႇတူဝ်ၼၼ်ႉတေတၢႆႁိုဝ်တေလိပ်း။ မၼ်းၸင်ႇၶဝ်ႈထိူၼ်ႇၵႂႃႇႁႃတဝ်ႇတူဝ်ၼၼ်ႉထႅင်ႈၵမ်းၼိုင်ႈ။ လုင်းၵႅဝ်ႈသွၵ်ႈႁႃႁိုင်ယူႇတၢၼ်ႇတၢၼ်ႇ ၸင်ႇၵႂႃႇႁၼ်ၶိုၼ်းတူၼ်ႈမႆႉဢၼ်မၼ်းယၢမ်ႈဢဝ်တဝ်ႇတူဝ်ၼၼ်ႉၼဵပ်းဝႆႉတီႈငၢမ်းမၼ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ တူၼ်ႈမႆႉယႂ်ႇၶိုၼ်ႈမႃးလိူဝ်သေၵဝ်ႇ။ ပိူၵ်ႇတူၼ်ႈမႆႉၼၼ်ႉၵေႃႈ ႁေႃႇတဝ်ႇတူဝ်ၼၼ်ႉ မီးယူႇၼႂ်းငၢမ်းမႆႉ။ တဝ်ႇတူဝ်ၼၼ်ႉၵေႃႈ ပႆႇတၢႆမိူၼ်ၵၼ် ယွၼ်ႉပိူဝ်ႈမီးႁူးလဵၵ်ႉလဵၵ်ႉဢွၼ်ႇဢၼ်ၼိုင်ႈ။ ပေႃးဢဝ်ႁူဝ်မၼ်းၸီႉဢွၵ်ႇမႃး ၵွပ်ႈမီးဝူတ်ႈၵၢမ်ႇဝႆႉၼိူဝ်ၵၼ်ႁိုဝ်ဢမ်ႇႁူႉ။ လုင်းၵႅဝ်ႈလူဝ်ႇမီးၸႂ်ဢီးလူၼိူဝ်တဝ်ႇ ဢၼ်မၼ်းလႆႈပၼ်တၢင်းတုၵ်ႉၶမႃးပဵၼ်တႃႇလၢႆပီ။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ်။ မိူဝ်ႈမၼ်းႁၼ်တဝ်ႇတူဝ်ၼၼ်ႉ ၸင်ႇဝူၼ်ႉဝႃႈ တဝ်ႇတူဝ်ၼႆႉ ပဵၼ်တၢင်းၵိၼ်လီလွင်ႈယႂ်ႇ ႁႃၵိၼ်ယၢပ်ႇ သင်ဝႃႈလႆႈၽဝ်ၵိၼ် ဢမ်ႇၼၼ်ၵေႃႈ ပိင်ႈၵိၼ်ၸိုင် တေႁဵတ်းႁိုဝ်ၵေႃႈ ၼိူဝ်ႉမၼ်းတေဝၢၼ်လိူဝ်သေၼိူဝ်ႉတဝ်ႇတၢင်ႇတူဝ်၊ ၶီႈမၼ်းၵေႃႈ တေဢမ်ႇမီးမိူၼ်တဝ်ႇတၢင်ႇတူဝ်။ ယွၼ်ႉပိူဝ်ႈမၼ်းဢမ်ႇလႆႈၵိၼ်ယိူဝ်ႈယႃႈ လႆႈပိုင်ႈဢိင်ၵိၼ်ၼမ်ႉၼၢႆးလႄႈမႅင်းဢွၼ်ႇ ဢၼ်မႃးတွမ်သူပ်းၵႃႈၼၼ်ႉၵူၺ်း။ ပိူင်ၼိုင်ႈၵေႃႈ မၼ်းဝူၼ်ႉဝႃႈ တဝ်ႇပဵၼ်သတ်းဢၼ်ဢႃႇယုယၢဝ်း ဢမ်ႇတၢႆလႆႈငၢႆႈငၢႆႈ။ လုင်းၵႅဝ်ႈၸင်ႇဝူၼ်ႉထႅင်ႈဝႃႈ ပေႃးလႆႈၵိၼ်ၼိူဝ်ႉတဝ်ႇႁဵတ်းႁိုဝ်ၵေႃႈ တၢင်းၶႆႈတၢင်းပဵၼ် ဢၼ်မၼ်းမီးယူႇၸိူဝ်းၼၼ်ႉၵေႃႈ တေႁၢႆၶႅၼ်းၶိုၼ်းလႄႈ တေႁဵတ်းႁႂ်ႈမၼ်းဢႃႇယုယၢဝ်းပဵၼ် 100 ပီၵေႃႈ ၸၢင်ႈပဵၼ်လႆႈ ၼႆသေယဝ်ႉ ဢဝ်တႃမၢတ်ႇမၼ်းဢွၵ်ႇမႃး ၽႃႇဢဝ်တဝ်ႇတူဝ်ၼၼ်ႉ ၽဝ်ၵိၼ်ၼႂ်းထိူၼ်ႇၼၼ်ႉယဝ်ႉ။ ဝၢႆးသေလုင်းၵႅဝ်ႈၶႃႈတဝ်ႇတူဝ်ၼၼ်ႉတၢႆ ၵိၼ်ၼိူဝ်ႉမၼ်းယဝ်ႉ ယူႇမႃးဢမ်ႇပေႃးႁိုင်သင်ၵႃႈႁိုဝ် လုင်းၵႅဝ်ႈၵေႃႈၼွၼ်းဢမ်ႇလပ်း။ ပေႃးလပ်းၵႂႃႇမိူဝ်ႈလႂ်ၵေႃႈ ၽၼ်ႁၼ်တဝ်ႇတူဝ်ယႂ်ႇသေ တဝ်ႇတူဝ်ၵဝ်ႇပၢၵ်ႇပုၼ်ႈႁဵင်ပုၼ်ႈ မီးမၢၵ်ႇတႃလႅင်မိူၼ်ၾႆး မႃးပၼ်ၽၼ် ယွၼ်းဢဝ်ဢသၢၵ်ႈမၼ်းၶိုၼ်း။ လႃႇဝႃႈလုင်းၵႅဝ်ႈၼၼ်ႉၸႂ်ႁၢႆႉ ၼဵပ်းမၼ်းဝႆႉတီႈငၢမ်ႈမႆႉပဵၼ်လၢႆပီဢမ်ႇပေႃး ပၢႆမႃးၶႃႈမၼ်းထႅင်ႈ။ ၼႂ်းၶၢဝ်းယၢမ်းပဵၼ်လၢႆပီ လႆႈထုၵ်ႇၼဵပ်းဝႆႉၼႂ်းငၢမ်ႈမႆႉလႄႈ လႆႈဢဝ်ပဵၼ်တဝ်ႇတုၵ်ႉၶိတႃႉ တိၼ်မၼ်းဢမ်ႇတူင်ႉၼိုင်လႆႈ ဝၼ်းဝၼ်းသေလၢႆ တေႃႇတႄႉၸၢင်ႈၼိုင်ႁူဝ်မၼ်း ၸီႉဢွၵ်ႇမႃးတီႈငၢမ်ႈမႆႉသေ ပႂ်ႉတုင်းၵိၼ်ၼမ်ႉၼၢႆးလႄႈမႅင်း ဢၼ်မႃးတွမ်ၸွမ်းသူပ်းမၼ်းၵႃႈၼၼ်ႉၵူၺ်း လႄႈလႆႈယူႇဢိုပ်းယူႇယၢၵ်ႈၶၢၼ်ၸႂ်။ ဝၼ်းပူၼ်ႉဝၼ်း တဝ်ႇလူင်တူဝ်ၼၼ်ႉ လွမ်မုင်ႈမွင်းႁႂ်ႈမီးၵူၼ်းမႃးထူပ်းႁၼ်သေ ၸွႆႈမၼ်းဢွၵ်ႇ။ ၵူၺ်းၵႃႈ မိူဝ်ႈလုင်းၵႅဝ်ႈမႃးထူပ်းႁၼ် ယႃႇဝႃႈတေၸွႆႈထႅမ် သမ်ႉပၢႆဢဝ်ၵႂႃႇၽဝ်ၵိၼ်ထႅင်ႈ။ မၼ်းၸင်ႇလၢတ်ႈဝႃႈ ၸၢတ်ႈၼႆႉတင်းၸၢတ်ႈ မၼ်းတေတွပ်ႇတႅၼ်းၶိုၼ်းဝူတ်ႈၵၢမ်ႇ ဢၼ်လုင်းၵႅဝ်ႈႁဵတ်းလႆႈၼိူဝ်မၼ်း။ တေႁဵတ်းႁႂ်ႈလုင်းၵႅဝ်ႈ ယႃႇလႆႈလပ်းလႆႈၼွၼ်း ယႃႇႁႂ်ႈမီးတၢင်းသိူဝ်းၸႂ်ၼႆယူႇ။ တႄႇဢဝ်ၼၼ်ႉမႃး ဢမ်ႇဝႃႈလုင်းၵႅဝ်ႈတေသုတ်းၼွၼ်း ၽၼ်ႁၼ်တဝ်ႇတူဝ်ၼၼ်ႉ ၼမ်ႉတႃလႆဢွၵ်ႇမႃး ႁၼ်ပႃးမၼ်းတုၵ်ႉၶၶၢၼ်ၸႂ်။ ၵမ်းလိုၼ်းသုတ်း ႁၼ်ဢၼ်မၼ်းဢဝ်တဝ်ႇတူဝ်ၼၼ်ႉသႂ်ႇၼႂ်းၵွင်ၾႆး တဵၼ်ႈၵႂႃႇတဵၼ်ႈမႃးၼႂ်းၵွင်ၾႆး ၸႃႉၵႂႃႇၸိူဝ်းၼႆႉယဝ်ႉ။ မီးယူႇၵမ်းၼိုင်ႈ တဝ်ႇတူဝ်ၼၼ်ႉၶိုၼ်းၵၢၼ်းဢွၵ်ႇ ၵွင်မုၵ်ႉၾႆးမႃးလႆႈ။ ၵူၺ်းၵႃႈလုင်းၵႅဝ်ႈၵေႃႈ ၶိုၼ်းဢဝ်မႆႉမၼ်းၶီႇၶဝ်ႈၵႂႃႇၶိုၼ်း ႁၼ်ပႃးၸဵမ်ဢၼ်မၼ်းၵိၼ်ၼိူဝ်ႉတဝ်ႇၸိူဝ်းၼၼ်ႉ။ လုင်းၵႅဝ်ႈလႆႈၼွၼ်းၽၼ်ႁၼ် လွင်ႈလီၵူဝ်လီၵၢၵ်ႇႁေ လႆႈၶၢမ်ႇတၢင်းတုၵ်ႉၶၶၢၼ်ၸႂ်ၸိူင်ႉၼၼ် ပီၼိုင်ႈယဝ်ႉပီၼိုင်ႈ တေႃႇႁွတ်ႈထိုင် 10 ပီလုမ်းလုမ်း ၸင်ႇႁဵတ်းႁႂ်ႈတူဝ်ၶိင်းမၼ်းယွမ်လူင်း ၵိၼ်ၶဝ်ႈၵေႃႈဢမ်ႇဢိုၼ်လူင်းၶေႃးလႆႈ ၼွၼ်းၵေႃႈဢမ်ႇလပ်း။ ပေႃးလပ်းၵႂႃႇမိူဝ်ႈလႂ်ၵေႃႈ ၽၼ်ႁၼ်တဝ်ႇတူဝ်ၼၼ်ႉ မႃးလႃႇမႃးဝႃႈမႃးၵိၼ်မၼ်း ယွၼ်းဢဝ်ဢသၢၵ်ႈမၼ်းၶိုၼ်းယူႇတိၵ်းတိၵ်းယဝ်ႉ။ ၵမ်းလိုၼ်းသုတ်း လုင်းၵႅဝ်ႈလႆႈၼွၼ်းၶူတ်း ဢဝ်မိုဝ်းမၼ်းၶူတ်းလူင်းႁႃၶႃမၼ်း ႁူဝ်ၶဝ်ႇၸဵမ်ၶႃမၼ်းၸိူဝ်းၼႆႉၵေႃႈၶူတ်းႁႃၵၼ် ၵွင်ႈလင်မၼ်းၵေႃႈၶူတ်းၵူင်ႇမိူၼ်လင်တဝ်ႇ ၶဝ်ႈၵေႃႈဢမ်ႇယွမ်းၵိၼ် ဝၼ်းဝၼ်းသေလၢႆ ၵုမ်ႇယွၼ်းၵိၼ်ၼမ်ႉတီႈၸဝ်ႈသြႃႇလႄႈၵပ်ႉပီႇၸွမ်းၵျွင်း။ ၵူၼ်းမႃးသူႇၸႂ်ၵေႃႈ ၸွႆႈၵၼ်ဢဝ်ၼမ်ႉယွတ်ႇသႂ်ႇသူပ်းမၼ်းပၼ်ၵမ်းဢိတ်းဢိတ်း။ ဝၼ်းၼိုင်ႈယဝ်ႉဝၼ်းၼိုင်ႈ လုင်းၵႅဝ်ႈၽႅတ်းႁူဝ်ၼမ်ႉတႃလႆဢွၵ်ႇမႃး မိူၼ်တဝ်ႇဢမ်ႇလၢတ်ႈၵႂၢမ်းတေႃႇၽႂ်လႆႈ။ မီး 10 ပီ လုင်းၵႅဝ်ႈၵေႃႈၸင်ႇတၢႆပႅတ်ႈသေ မိူဝ်ႈလုင်းၵႅဝ်ႈတၢႆယဝ်ႉ ဢဝ်သႂ်ႇၵွမ်ႇဢမ်ႇလႆႈ ၵွပ်ႈပိူဝ်ႈဝႃႈတူဝ်မၼ်းၶူတ်းငေႃးမိူၼ်တဝ်ႇ။ ၵူၼ်းဝၢၼ်ႈၶဝ်ၸင်ႇလႆႈၸွႆႈၵၼ်ႁႃဢဝ်ၽိုၼ်းမႃးဝၢင်းႁဵတ်းပဵၼ်ၵွင်လူင်သေယဝ်ႉ ဢဝ်ၾႆးၽဝ်ပႅတ်ႈ။ မိူဝ်ႈၽွင်းတိုၵ်ႉၽဝ်တူဝ်လုင်းၵႅဝ်ႈၼၼ်ႉ တူဝ်မၼ်းၶုၼ်ႇတူင်ႉမိူၼ်တဝ်ႇ။ ၵူၼ်းဝၢၼ်ႈၸိူဝ်းဢွၼ်ၵၼ်မႃးသူင်ႇၼၼ်ႉ လႆႈသႅဝ်ဢၢႆလုင်းၵႅဝ်ႈမိူၼ်တဝ်ႇထုၵ်ႇၾႆးၽဝ်ၼႆၵေႃႈဝႃႈယူႇယဝ်ႉ။